လၢင်းတင်းသဵင်ႈၼႆ။ ယၢမ်းမိူဝ်ႈလုၵ်ႉၽႃႈ ဢွၵ်ႇယၢၼ်တီႈႁိူၼ်းမႃး ယိူၼ်ႉၵၼ်ႈမိူၼ်ဢမ်ႇမီးလွင်ႈမႆႈၸႂ် ဝၢႆးဝၢႆးၼႃႈမိူဝ်းတၢင်းလင် ၼမ်ႉတႃယွႆႈယွတ်ႇတူၵ်းလူင်းမႃး ဢိုတ်းယိူၼ်ႉၸႂ်ဝႆႉ ၼႂ်းဢူၵ်းၼႂ်းၸႂ်ၶဝ်။ ၶႂ်ႈမိူၼ်မိူဝ်ႈၵေႃႉလဵၵ်ႉ ၸုင်မိုဝ်းပေႃႈတင်းမႄႈသေ ဢမ်ႇႁူႉလွင်ႈလိူတ်ႇလွင်ႈမႆႈ သင်ၵၢင်ဝၼ်း ၸၢင်ႈၵိုတ်းလိုဝ်းလႆႈၸိုင် ၶႂ်ႈယွၼ်းၵိုတ်းဝႆႉၵွၼ်ႇဢေႃႈ။ ဢမ်ႇၶႂ်ႈယၢၼ်သေ ႁူမ်ႇငဝ်ပေႃႈမႄႈ လိူဝ်သေမႆႈၸႂ် ၽိူဝ်ႇၸၢင်ႈႁဵတ်းၸွႆႈသင် ယိၼ်းၸူမ်းပေႃႈတင်းမႄႈ လုမ်းလႃးမႃးၵူႈလွင်ႈ တႃႇၼႃႈႁိူၼ်းႁဝ်း ႁႂ်ႈလႆႈမိူၼ်ပိူၼ်ႈ တႃႇလုၵ်ႈလၢင်းပေႃႈ ႁူႉလႆႈတၢင်းမွင် ဝႆႉၸႂ်လီ ၸွမ်းၸႂ်ပၼ် တႃႇလုၵ်ႈလၢင်းၵူႈမိူဝ်ႈ လုၵ်ႈဢၼ်ပေႃႈမႄႈမႆႈၸႂ် မိူဝ်ႈၼၼ်ႉ ၵေႃႈယႂ်ႇမူတ်းယဝ်ႉ။ ယၢမ်းမိူဝ်ႈလုၵ်ႉၽႃႈ ဢွၵ်ႇယၢၼ်တီႈႁိူၼ်းမႃး ယိူၼ်ႉၵၼ်ႈမိူၼ်ဢမ်ႇမီးလွင်ႈမႆႈၸႂ် ဝၢႆးဝၢႆးၼႃႈမိူဝ်းတၢင်းလင် ၼမ်ႉတႃယွႆႈယွတ်ႇတူၵ်းလူင်းမႃး ဢိုတ်းယိူၼ်ႉၸႂ်ဝႆႉ ၼႂ်းဢူၵ်းၼႂ်းၸႂ်ၶဝ်။ ၶႂ်ႈမိူၼ်မိူဝ်ႈၵေႃႉလဵၵ်ႉ ၸုင်မိုဝ်းပေႃႈတင်းမႄႈသေ ဢမ်ႇႁူႉလွင်ႈလိူတ်ႇလွင်ႈမႆႈ သင်ၵၢင်ဝၼ်း ၸၢင်ႈၵိုတ်းလိုဝ်းလႆႈၸိုင် ၶႂ်ႈယွၼ်းၵိုတ်းဝႆႉၵွၼ်ႇဢေႃႈ။ ဢမ်ႇၶႂ်ႈယၢၼ်သေ ႁူမ်ႇငဝ်ပေႃႈမႄႈ လိူဝ်သေမႆႈၸႂ် ၽိူဝ်ႇၸၢင်ႈႁဵတ်းၸွႆႈသင် ယိၼ်းၸူမ်းပေႃႈတင်းမႄႈ လုမ်းလႃးမႃးၵူႈလွင်ႈ တႃႇၼႃႈႁိူၼ်းႁဝ်း ႁႂ်ႈလႆႈမိူၼ်ပိူၼ်ႈ တႃႇလုၵ်ႈလၢင်းပေႃႈ ႁူႉလႆႈတၢင်းမွင် ဝႆႉၸႂ်လီ ၸွမ်းၸႂ်ပၼ် တႃႇလုၵ်ႈလၢင်းၵူႈမိူဝ်ႈ လုၵ်ႈဢၼ်ပေႃႈမႄႈမႆႈၸႂ် မိူဝ်ႈၼၼ်ႉ ၵေႃႈယႂ်ႇမူတ်းယဝ်ႉ။ ယိၼ်းၸူမ်းၶွပ်ႈၸႂ် တၢင်ႇထိုင်ပေႃႈတင်းမႄႈ။ ယိၼ်းၸူမ်းၶွပ်ႈၸႂ် တၢင်ႇထိုင်ပေႃႈတင်းမႄႈၶႃႈ။ သႅင်လႅင်းမိူင်းႁူင်းဝႆႉၶႃႈ ၽၢၵ်ႇတွၼ်ႈၸူးထိုင်ၵၼ်ၼႆၼၼ်ႉၶႃႈ။ ၵုင်ႇမုၼ်ငဝ်းပေႃႈလႄႈမႄႈၼၼ်ႉၼႆၶႃႈ ဢမ်ႇမီးတီႈယၢင်ႇတိုၵ်း ဢမ်ႇမီးတီႈသုတ်းတီႈသဵင်ႈ ဢမ်ႇမၵ်းမၼ်ႈ တမ်းမၵ်းၵႃႈၶၼ်မၼ်းလႆႈ ၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ ယႃႇပေလိုမ်းၵုင်ႇမုၼ် ၵေႃႉပဵၼ်ပေႃႈပဵၼ်မႄႈၼၼ်ႉၸွမ်းၼႆ ၽၢၵ်ႇတွၼ်ႈၸူးထိုင်ၵၼ်ၶႃႈ။ ဢၼ်ၼႆႉပဵၼ်ႁူင်းပွႆႇသဵင်ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉၶႃႈၼေႃႈ။ มีคนถามว่ากลุ่มแบ่งแยกดินแดนหรือ เดี๋ยวไปร้อง สมช. ไม่ใช่ค่ะ รบกวนดูด้วยนะคะ เพราะว่าตรงนี้เป็นวิทยุแห่งประเทศไทย จังหวัดเชียงใหม่ สำนักนายกรัฐมนตรี ของกรมประชาสัมพันธ์ พูดคุยเรื่องราวเกี่ยวกับในเรื่องของนโยบายตามรัฐบาลนะคะ ยุทธศาสตร์ 20 ปี รวมถึงการให้ความรู้สุขภาพ เรื่องแรงงานที่ถูกต้องตามกฎหมาย โดยไม่แบ่งแยก ชนชั้น ไม่แบ่งแยกชาติพันธุ์ ไม่แบ่งแยกเธอฉัน หรือชาติพันธุ์ไหนๆ นะคะ เพราะฉะนั้นแล้ว รบกวนคอมเมนต์อย่างถูก แล้วก็เข้าใจ ทำความเข้าใจใหม่ในสิ่งที่เรานำเสนอไปด้วย ไม่ใช่ว่าเอะอะก็แบบว่ามาพูดถึงในเรื่องของต่างๆ แบบนี้ไม่ใช่นะคะ เพราะฉะนั้นแล้วเนี่ย การที่จะเข้าใจคนอื่น หรือว่าเข้าถึงคนอื่น ก่อนที่จะกล่าวหาคนอื่น ระวังด้วยนะคะ เพราะว่าหนึ่งคอมเมนต์ของคุณทำให้ผิดระบบ พ.ร.บ. รวมถึงละเมิดสิทธิของคนอื่น แล้วก็หมิ่นประมาทของคนอื่น ทำให้ผิดกฎหมายได้นะคะ ต้องขอประกาศของคุณไว้ตรงนี้ แล้วก็ตอนนี้แคปเจอร์ข้อความของคุณไว้เรียบร้อยแล้วนะคะ ၵွပ်ႈၼၼ်လႄႈ ႁဝ်းၶႃႈ တေယွၼ်းလၢတ်ႈ မိူဝ်ႈၵႆႈဢၼ်ၶႃႈလၢတ်ႈၵႂႃႇၼၼ်ႉ ၶႃႈတေယွၼ်းလၢတ်ႈပၼ် တီႈၵူၼ်းၵေႃႉဢၼ်မႃးၶွမ်းမႅၼ်ႉပၼ်ႁဝ်းၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢၼ်တူၺ်းႁဝ်းၶႃႈယူႇၼၼ်ႉလႄႈ ဢၼ်ၶႃႈႁဵတ်းၵၢၼ်ၵႂႃႇၼႆႉၼႆႉ ဢမ်ႇလႆႈမႃးႁဵတ်းၵၢၼ် လွင်ႈတၢင်းတီႈဝႃႈ မႅင်ႇယႅၵ်ႈလႄႈ ပၼ်ႁႅင်းၸႂ် ႁဵတ်းႁႂ်ႈၽိတ်းမေႃးၵၼ်ၼႆ ပီႈၼွင်ႉၶဝ် ၼဵၵ်းပၼ် 999 မႃးသၢမ်တူဝ်ၶႃႈ။ ၵွပ်ႈၼၼ်လႄႈ ႁဝ်းတေလႆႈတၢင်ႇဝႃႈ ၵူၼ်းၵေႃႉၼႆႉ တိုၵ်ႉပွင်ႇၸႂ်ႁဝ်းၶႃႈၽိတ်းယူႇၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶႃႈတေဢဝ်ၶေႃႈမုၼ်းတင်းသဵင်ႈၼႆႉၼႆၶႃႈ ဢၼ်တီႈမၼ်းလၢတ်ႈၼၼ်ႉ ၶႅပ်ႉဝႆႉဢဝ်ၶႃႈၼေႃႈ တေၵႂႃႇတိူင်ႇလၢတ်ႈတီႈ ၽၢႆႇႁူင်းပလိၵ်ႈၶဝ်ၼႆၼၼ်ႉၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈဢမ်ႇလႆႈလၢတ်ႈၵဵဝ်ႇၵပ်းလွင်ႈမႃးတိုၵ်းသူၼ်း ႁႂ်ႈပီႈၼွင်ႉႁဝ်းၶဝ်မႃးႁဵတ်းၽိတ်းမေႃးၵၼ်ၸိူင်ႉၼင်ႇၼႆၼႆၶႃႈၼေႃႈ။ ဢၼ်ၼႆႉ ယွၼ်းႁႂ်ႈပွင်ႇၸႂ်ပၼ်သေၵမ်းၼႆၼၼ်ႉၶႃႈ။ ယဝ်ႉၵေႃႈ ႁူင်းပွႆႇသဵင်ႁဝ်းၶႃႈတီႈၼႆႈ ၵွပ်ႈၼၼ်လႄႈ တေပိုၼ်ပွႆႇသဵင်ၵႂႃႇတီႈလႂ်သေဢမ်ႇဝႃႈ တေႁဵတ်းၵၢၼ်ဢီႈသင်သေဢမ်ႇဝႃႈၼၼ်ႉၼႆ မၼ်းတေလႆႈမီးငဝ်ႈႁၢၵ်ႈသၢၵ်ႈသေႇ ယဝ်ႉၵေႃႈမီးတီႈပိုင်ႈဢိင်ႁဝ်းၶႃႈၼၼ်ႉၶႃႈၼေႃႈ။ ၵွပ်ႈၼၼ် ပီႈၼွင်ႉၶဝ် ၸႃႉၸိူဝ်းဢၼ်ၶဝ်ႈမႃးတူၺ်း ဢမ်ႇႁူႉႁူႁူႉႁၢင်ႁေ လႃႈလႄႈမႃးလၢတ်ႈၸိူင်ႉၼႆၼၼ်ႉ မၼ်းၽိတ်းၶႃႈၼေႃႈ မၼ်းၽိတ်းၶႃႈၼႃႈ ပီႈၼွင်ႉၶဝ်ၶႃႈ။ ၸွႆႈသျႄးပၼ်ၵၼ်ၼမ်ၼမ်ၶႃႈ ၵူၼ်းၵေႃႉၼႆႉၶႃႈၼေႃႈ။ ၼႆႉ ၽီ ဢီႈသင်ၼႆႉ ဢၼ်လၢတ်ႈမႃးၼႆႉ ပေႃးဢမ်ႇႁူႉၼႆ ႁႂ်ႈထၢမ်ၵွၼ်ႇၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ လႃႈလီႈလၢတ်ႈပိူၼ်ႈႁဵတ်းၼၼ်ၼႆ မၼ်းတေၽိတ်းပၵ်းပိူင်မၢႆမီႈၶႃႈၼေႃႈ။ ၼႆႉ သႂ်ႇသပၢႆႇတိူဝ်ႇမႅၼ်ႇ သႂ်ႇၼႃႈ PJPVMM ၼႆႉ ၶုၼ်ၶွမ်ႇၼႆႉၼေႃႈ ၶွမ်းမႅၼ်ႉမႃး ဢမ်ႇမႅၼ်ႈလွင်ႈမႅၼ်ႈတၢင်းမႃးၼႆ ၾၢင်ႉၵၼ်ဝႆႉၸွမ်းၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵမ်းမႃး ပေႃးငိုၼ်းၼႂ်းထူင်ၼမ်ၼႆ ယႃႇပေလႃႈလီႈၶွမ်းမႅၼ်ႉၶႃႈၶႃႈၼႃႈ။ ၶႃႈသမ်ႉဢဝ်တႄႉၶႃႈလူင်ၼႆႉ ယွၼ်ႉပိူဝ်ႈဝႃႈ ပၵ်းပိူင်မၢႆမီႈ မၼ်းမီးဝႆႉႁူမ်ႇငမ်းႁဝ်းၶႃႈ ၼႆၼၼ်ႉၶႃႈၼႃႈ။ ၸိူင်ႉၼၼ်ၶႃႈၼေႃႈ။ ၶႅပ်းႁၢင်ႈတူဝ်ၸဝ်ႈၵဝ်ႇၵေႃႈ သမ်ႉဢမ်ႇၼႄၶႃႈၼေႃႈ၊ မၼ်းယၢပ်ႇၼႅၼ်ႇၼႄၶႃႈၼေႃႈ၊ ၸိူင်ႉၼႆၼႆၼႆၶႃႈၼေႃႈ။ ပဵၼ်ၵူၼ်းတီႈၵႆႉၵႂႃႇၵဝ်းႁေ သေႃႇသူၼ်းႁဵတ်းႁႂ်ႈၵူၼ်းပိူၼ်ႈၽိတ်းၵၼ်မေႃးၵၼ်ႁဵတ်းၼႆ ဢမ်ႇလီၶႃႈၼေႃႈ။ မိူဝ်ႈၼႆႉ ပေႃးဢမ်ႇႁႄႉယေႈၵေႃႈ ၵႂႃႇယိပ်းၶီႈလဵၼ်ႈ တႃႇတေၵႂႃႇပဵၼ်ပုၺ်သၽႃႇဝၶႃႈၼေႃႈ ပီႈၼွင်ႉၶဝ်။ ပေႃးၼၼ် ၾၢင်ႉၵၼ်ဝႆႉၸွမ်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇငၢဝ်းၵၼ်ဢိတ်းဢွၼ်ႇၼိုင်ႈၶႃႈ။ ယဝ်ႉၵေႃႈ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 6 2026 ပူၼ်ႉမႃးၼၼ်ႉၼႆၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ ၸဝ်ႈၼႃႈတီႈလၢႆလၢႆၾၢႆႇ ပိူၼ်ႈၵေႃႈဢွၼ်ၵၼ်ၵႂႃႇတီႉယွပ်းလႆႈယႃႈၽိၼ်ႇဢၼ်လိပ်း ယႃႈလမ်ၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယႃႈၽိၼ်ႇလမ်ၼႆၶႃႈ မီးဝႆႉၼႂ်းပႃသူမ်ႈ ဢႅပ်ႇပႃသူမ်ႈ ပႃသူမ်ႈဢႃႈ တင်းၵိၼ်တင်းယမ်ႉတင်းၼၵ်း ၸမ်မွၵ်ႈ 5 ၵီႇလူဝ်ႇၵရမ်ႇ တၵႃႈၶၼ်မၼ်းမီးယူႇ 147,000 ဝၢတ်ႇ ယဝ်ႉၵေႃႈ တီႉယွပ်းလႆႈၵူၼ်းမိူင်းမၢၼ်ႈၼႆၼၼ်ႉၶႃႈ။ ၵွပ်ႈၼၼ်လႄႈ ၽၢႆႇတၢင်းတီႈလၢၼ်ႇလႅၼ်လိၼ် တၢင်းလႅၼ်လိၼ်မႄႈသၢႆ ၸႄႈတွၼ်ႈၵဵင်းႁၢႆးၼၼ်ႉ ၸဝ်ႈၼႃႈတီႈလၢၼ်ႇသုလၵႃႇၵွၼ်ႇၼႆၶႃႈ ဢၼ်ပိူၼ်ႈၵဵပ်းၶွၼ်ႇၵဵပ်းႁၢင်ႈ ပိူၼ်ႈၵေႃႈၵူတ်ႇၸႅတ်ႈၵူတ်ႇထတ်းတူၺ်းသေ ပိူၼ်ႈၵေႃႈဢိၵ်ႇပႃးလၢႆလၢႆၾၢႆႇ တီႉယွပ်းလႆႈၼႆၼၼ်ႉၶႃႈ ၵူၼ်းမိူင်းမၢၼ်ႈၼႆၶႃႈၼေႃႈ။ ဢဝ်တင်းၵိၼ်တင်းယမ်ႉ ၶၢမ်ႈလၢၼ်ႇမႃး မီး 10 ထူင်ၼႆၶႃႈ ပဵၼ်ပႃသူမ်ႈၶႃႈ။ တင်းၵႃႈ တင်းၼႂ်းပႃသူမ်ႈၼၼ်ႉ မၼ်းမီးဝႆႉယႃႈၽိၼ်ႇလမ်ဝႆႉ တင်းၼႂ်းပဵၼ်ႁေႃပဵၼ်ႁေႃ မီးဝႆႉယူႇ 10 ႁေႃၼႆၼၼ်ႉၶႃႈ။ ၵွပ်ႈၼၼ် လွင်ႈတၢင်းၸိူဝ်းၼႆႉၵေႃႈ ၼမ်ႉၼၵ်းၸမ် 5 ၵီႇလူဝ်ႇၵရမ်ႇၼႆၶႃႈ။ သွၼ်ႇပဵၼ်ငိုၼ်းၵေႃႈ ၸမ် 150,000 ဝၢတ်ႇယဝ်ႉၼႆၶႃႈ။ ၸဝ်ႈၼႃႈတီႈၶဝ်ၵေႃႈ တီႉယွပ်းၵႂႃႇသေ ၶိုင်ပွင်ႁဵတ်းသၢင်ႈ ၸွမ်းၼင်ႇပၵ်းပိူင်မၢႆမီႈ ဝႃႈလူၺ်ႈၵၢၼ်လၵ်ႉဢဝ်ၶူဝ်းၶွင်ၽိတ်းပၵ်းပိူင်မၢႆမီႈ ၶဝ်ႈမႃးၼႂ်းမိူင်းၸိုင်ႈထႆးၼႆၼၼ်ႉၶႃႈ။ မၼ်းၽိတ်းပၵ်းပိူင်မၢႆမီႈၼႆၼၼ်ႉၶႃႈ။ ဢဝ် ဢၼ်ၼႆႉၵေႃႈ ဢဝ်ၶၢဝ်ႇငၢဝ်းဢၼ်ၼႆႉ မႃးၾၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉၶဝ် ႁႂ်ႈလႆႈႁပ်ႉႁူႉၸွမ်းၵၼ်ထႅင်ႈၶႃႈ။ ယဝ်ႉၵေႃႈ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 6 2026 ၶၢဝ်းယၢမ်းဝၢႆးဝၼ်း 3 မူင်းၼၼ်ႉ လုမ်းၾၢႆဢုပ်ႉပိူင်ႇဝဵင်းမႄႈသရဵင်း ၸႄႈတွၼ်ႈမႄႈႁွင်ႈသွၼ်ၶႃႈ လႆႈႁပ်ႉၶေႃႈတိူင်ႇလၢတ်ႈတီႈၵူၼ်းမိူင်းဢၼ်လၢၵ်ႇလၢႆးဢၼ်ၼိုင်ႈၶႃႈ။ လွင်ႈတၢင်းတႄႉၵေႃႈ ၵူၼ်းဝၢၼ်ႈၼၼ်ႉ ၼႂ်းပိုၼ်ႉတီႈဢိူင်ႇမိူင်းယူမ်းတႂ်ႈ ဝဵင်းမႄႈသရဵင်း ၵႂႃႇသိုဝ်ႉၶႆႇၵႆႇမႃးသေ မႃးတူမ်ႈၵိၼ်။ ၵူၺ်းၵႃႈ ၶႆႇၵႆႇၸိူဝ်းဢၼ်မႃးတူမ်ႈၼၼ်ႉ ၽိူဝ်ႇမႃးၵွၵ်းတူၺ်း လႆႈႁၼ်တၢင်းၼႂ်းမၼ်း ၶႆႇၵႆႇမၼ်းပဵၼ်သီၶွင်ႇ ဢွၵ်းမၼ်းသမ်ႉပဵၼ်သီၵမ်ႇ လႆႈႁၼ်လၢၵ်ႇလၢႆးလႄႈ ၵူၼ်းဝၢၼ်ႈၶဝ်ၸင်ႇဢွၼ်လွင်ႈၼႆႉသေ ၵႂႃႇတိူင်ႇလၢတ်ႈတီႈ ပူႇၵၢင်ႉပူႇၵႄႇဝၢၼ်ႈၶဝ်ၼၼ်ႉ။ လိုၼ်းသုတ်း လွင်ႈၼႆႉၵႂႃႇထိုင်တီႈလုမ်းဢုပ်ႉပိူင်ႇၸႄႈဝဵင်းသေ ၽူႈမီးပုၼ်ႈၽွၼ်းၶဝ်ၵေႃႈ လၢႆၾၢႆႇၸင်ႇလႆႈလူင်းပိုၼ်ႉတီႈၸႅတ်ႈထတ်းတူၺ်း ၸဝ်ႈႁၢၼ်ႉၶၢႆၶူဝ်းၶွင်တႄႉ လၢတ်ႈဝႃႈ လႆႈႁပ်ႉသိုဝ်ႉၶႆႇၵႆႇၸိူဝ်းၼႆႉ တီႈႁၢၼ်ႉၶၢႆလုမ်းတီႈၵဵင်းမႂ်ႇ မိူၼ်ၼင်ႇဝႃႈၶၢႆသူင်ႇၼၼ်ႉၼႃႇၼေႃႈ တီႈၵဵင်းမႂ်ႇ လုၵ်ႉတီႈၵဵင်းမႂ်ႇ သူင်ႇမႃးပၼ်ႁၢၼ်ႉၶၢႆၵုၼ်ႇယွႆႈ ၼႂ်းပိုၼ်ႉတီႈလၢႆလၢႆတီႈလၢႆလၢႆတၢင်း။ ဝၢႆးပဵၼ်ၸိူင်ႉၼႆယဝ်ႉ ၸဝ်ႈၼႃႈတီႈၶဝ်ၵေႃႈ ၸင်ႇလႆႈပိုၼ်ၽၢဝ်ႇႁႄႉႁၢမ်ႈလွင်ႈၵိၼ်ၶႆႇၵႆႇ ဢၼ်လႅၵ်ႈလၢႆႈသီၼၼ်ႉ။ ၾၢႆႇၸဝ်ႈႁၢၼ်ႉၵေႃႈလၢတ်ႈဝႃႈ ႁႂ်ႈဢဝ်ၶႆႇၵႆႇဢၼ်လႅၵ်ႈလၢႆႈၸိူဝ်းၼၼ်ႉ မႃးလႅၵ်ႈဢဝ်ဢၼ်လီမၼ်းၶိုၼ်းလႆႈလၢႆလၢႆၼႆၼၼ်ႉၶႃႈ။ ၽိုၵ်းထိုင်မႃး ၼႂ်းဝၼ်းထီႉ 16 လိူၼ်ထူၼ်ႈ 6 2026 ၼႆႉၵေႃႈ ၸဝ်ႈၼႃႈတီႈၶဝ် ဢဝ်ၶႆႇၵႆႇ လႅၵ်ႈလၢႆႈသီၸိူဝ်းၼၼ်ႉ ၶဝ်ႈၸႅတ်ႈထတ်းတူၺ်း ၼႂ်းႁွင်ႈထတ်းၸႅင်ႈလႅပ်ႉ လူၺ်ႈမေႃယႃၶဝ် လႆႈႁူႉဝႃႈ ၶႆႇၵႆႇၸိူဝ်းၼၼ်ႉ ပဵၼ်ၶႆႇၵႆႇဢၼ်တႄႉယူႇ ဢမ်ႇၸႂ်ႈၶႆႇပွမ်ၶႃႈ။ လႆႈထူပ်းႁၼ်ဝႃႈ မီးၸိူဝ်ႉမူင်ႈမႅင်း ပႅၵ်ႉထီးရီးယႃး တၢင်းၼႂ်းၶႆႇၵႆႇ။ ၵူၺ်းၵႃႈ လွင်ႈတၢင်းဢၼ်ႁဵတ်းႁႂ်ႈပဵၼ်လွင်ႈလႅၵ်ႈလၢႆႈ လၢၵ်ႇလၢႆးၵႂႃႇၼၼ်ႉတႄႉၵေႃႈ တိုၵ်ႉတေၸတ်းထတ်းတူၺ်းထႅင်ႈယူႇ။ ၶႆႇၵႆႇၸိူဝ်းၼၼ်ႉ ယင်းသိုပ်ႇသူင်ႇဝႆႉတီႈ ငဝ်ႈငုၼ်းပၢႆးယူတ်းယႃ မၢႆ 1 တီႈဝဵင်းၵဵင်းမႂ်ႇ ศูนย์ควบคุมโรค ၼႆၶႃႈ เขต 1 เชียงใหม่ တႃႇတေၸႅတ်ႈထတ်းတူၺ်းထႅင်ႈလီငၢမ်းယူႇ။ ၶေႃႈတွပ်ႇလွင်ႈတၢင်းၼႆႉတႄႉၵေႃႈ တေလႆႈပႂ်ႉမွၵ်ႈ 1 ဝူင်ႈ ၸင်ႇၵွႆႈႁူႉဝႃႈ ယွၼ်ႉပိူဝ်ႈသင်လႄႈ ၶႆႇၵႆႇၼၼ်ႉ မၼ်းပဵၼ်သီ မၼ်းၵႂႃႇပဵၼ်သီၶွင်ႇၵႂႃႇပႅတ်ႈ ၸိူင်ႉၼၼ်ၶႃႈ။ ၵွပ်ႈၼၼ်လႄႈ ၶၢဝ်းၶိဝ်းၼႆႉ ၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပိုၼ်ၽၢဝ်ႇႁႂ်ႈႁၢမ်ႈၵိၼ်ၶႆႇၵႆႇ ဢၼ်လၢၵ်ႇလၢႆးမီးသီ ပေႃးမီးၵူၼ်းမိူင်းထူပ်းႁၼ် ႁႂ်ႈႁိပ်ႈၼႅတ်ႈတိူင်ႇတီႈၽူႈယႂ်ႇဝၢၼ်ႈ ပူႇၵၢင်ႉ တီႈလုမ်းလႂ် ၸဵမ်ၸိူဝ်းၼႆႉၶႃႈ။ ၼင်ႇႁိုဝ်ပေႃးတေဢမ်ႇတုမ်ႉတိူဝ်ႉ ၼင်ႇႁိုဝ်ပေႃးတေဢမ်ႇပဵၼ်ၽေးၼၼ်ႉ ယွၼ်ႉပိူဝ်ႈဝႃႈ ၶႆႇၵႆႇၼၼ်ႉ မၼ်းသီမၼ်းမိူၼ်ၼင်ႇသီၵမ်ႇၵမ်ႇ သီၶွင်ႇၵမ်ႇၵမ်ႇဝႆႉ မိူၼ်ၼင်ႇ မၼ်းပႅၵ်ႇပိူင်ႈၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ လူဝ်ႇလႆႈၾၢင်ႉၵၼ်ဝႆႉ။ ယဝ်ႉၵေႃႈ ၸႃႉၸိူဝ်းဢၼ်သူင်ႇၵႂႃႇၵိၼ်ၶႆႇလိပ်းၵေႃႈ လူဝ်ႇလႆႈၾၢင်ႉဝႆႉ။ ယွၼ်ႉပိူဝ်ႈဝႃႈ ၶႆႇၵႆႇလိပ်းၼၼ်ႉ မၼ်းတေမီးၶၢႆ ၵႃႈၶၼ်မၼ်းၵေႃႈ တေထုၵ်ႇတေၵႃႈ တေဢမ်ႇမိူၼ်ၵၼ်။ ပေႃးဝႃႈမၼ်းၵႃႈဢိတ်းၼိုင်ႈၼႆ ပိူၼ်ႈၵေႃႈတေၶႃႈၸိူဝ်ႉမၼ်း ၶႃႈမူင်ႈၶႃႈမႅင်း ၶႃႈၸိူဝ်ႉပႅၵ်ႉထီးရီးယႃးမၼ်းယဝ်ႉၼႆၵေႃႈ ၵိၼ်ဢၼ်လိပ်းလႆႈ။ ၵူၺ်းၵႃႈ ၶႆႇၵႆႇဢၼ်တေဢမ်ႇလႆႈၶႃႈၸိူဝ်ႉမူင်ႈၶႃႈမႅင်း ဢဝ်မႃး မၼ်းတိုၵ်ႉမီးဝႆႉယူႇၼၼ်ႉၼႆ လႃႈလီႈၵိၼ်လိပ်းဢမ်ႇလႆႈ။ မၼ်းတေၸၢင်ႈပဵၼ်ၽေး တွၼ်ႈတႃႇပၢႆးယူႇလီ တုမ်ႉတိူဝ်ႉထိုင်ၶိူင်ႈဢင်ႇၵႃႇလႄႈ တၢင်းပဵၼ်လႆႈၼႆ ၼႆလူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ ၼႆႉၵေႃႈပဵၼ်ၶႆႇၵႆႇဢၼ်ထူပ်းႁၼ် လွင်ႈလၢၵ်ႇလၢႆးပဵၼ်သီ တီႈတၢင်းဝႄႈ မႄႈသရဵင်းၼႆႉ သိုဝ်ႉၵႂႃႇတီႈၵဵင်းမႂ်ႇ ႁႂ်ႈၵႂႃႇၶၢႆၼႆၶႃႈ။ ၵွပ်ႈၼၼ် ပီႈၼွင်ႉၶဝ်ၵေႃႈ လူဝ်ႇလႆႈပၵ်းတႃပႂ်ႉတူၺ်း လွင်ႈတၢင်းၵိၼ်တၢင်းယမ်ႉႁဝ်းၶႃႈၼၼ်ႉၸွမ်း ၼင်ႇႁိုဝ်ပေႃးတေဢမ်ႇတုမ်ႉတိူဝ်ႉထိုင်ႁဝ်းၶႃႈၼႆၼၼ်ႉၶႃႈ။ ၶၢဝ်ႇငၢဝ်းထႅင်ႈဢၼ်ၼိုင်ႈၼႆၼၼ်ႉၶႃႈ ႁွင်ႈၵၢၼ်ၾၢႆႇၵုမ်းၵမ်လွင်ႈႁူမ်ႇလူမ်ႈဢႃႇၼႃႇ ၸၢၵ်ႈထႆး ပိုၼ်ၽၢဝ်ႇပၼ်ၾၢင်ႉထိုင်ၵူၼ်းမိူင်း ၼႂ်းဝၼ်းထီႉ 15 လိူၼ်ထူၼ်ႈ 6 2026 ၼၼ်ႉဝႃႈ ၵိုတ်းယိုတ်းပႅတ်ႈလွင်ႈသိုပ်ႇပိုၼ်ၽႄႈ ႁၢင်ႈၶုၼ်ႁေႃၶမ်းလႄႈ ၼၢင်းႁေႃၶမ်း ဢၼ်ပွမ် ဢၼ်ဢဝ် AI သေႁဵတ်းၼၼ်ႉ။ သင်ဝႃႈႁဵတ်းဢွၵ်ႇၶႅပ်းႁၢင်ႈပွမ်ၸိုင် မီးတၢင်းၽိတ်းၸွမ်းၼင်ႇပၵ်းပိူင်ၶွမ်ႇပိဝ်ႇတိူဝ်ႇလႄႈ ရႃႇဝၸၢတ်ႈ IT ၸဵမ်ၸိူင်ႉၼင်ႇၼႆၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈဢွၼ်တၢင်းၼၼ်ႉ မီးၶႅပ်းႁၢင်ႈၽွင်းပိူၼ်ႈဢဝ်ၶၢပ်ႈတူဝ်ၸဝ်ႈယိင်းဢူင်းၽႃးၼၼ်ႉ ဢၼ်ၸမ်ပူႈၼွၼ်းၽႄးၵႂႃႇတီႈႁူင်းယႃၸူလႃလူင်းၵွၼ်း ၶၢႆႉမႃးတီႈဝၢင်းႁေႃၶမ်းၼၼ်ႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆးတူၼ်ထီႉ 10 လႄႈ ၸဝ်ႈၼၢင်းၸုမ်ႈၶၢင်းႁေႃ တိုၵ်ႉၶီႇၵႃးသေ ၵႂႃႇႁပ်ႉမႃး ၼႃႈတႃၸဝ်ႈတင်းသွင်ၼၼ်ႉၼႆၶႃႈ မီးတၢင်းယွတ်ႇၼမ်ႉတႃ။ ၶႅပ်းႁၢင်ႈၼႆႉ ၸွတ်ႇၽႄႈၼိူဝ်သိုဝ်ႇတူင်ႇဝူင်းၵူၼ်းၶႃႈဢေႃႈ။ ၵွပ်ႈဝႃႈယူႇတီႈၾၢႆႇထၢႆႇႁၢင်ႈ ၶိုၼ်းပၢၵ်ႈထိုင်ဝႃႈ မိူဝ်ႈမၼ်းထၢႆႇႁၢင်ႈၸဝ်ႈသွင်ၼၼ်ႉ ၼႃႈသဝ်ႈမွင်သေတႃႉ ဢမ်ႇမီးၼမ်ႉတႃ ယင်းမီး ရႃႇၸႃႇသရေႇ မီးၸႂ်ၵႅၼ်ႇၶႅင် ပွင်ႇၸႂ်တြႃးသင်ႇၶႃႇယူႇ ပဵၼ်ဢၼ်ပိူၼ်ႈၵႂႃႇမူၼ်ႉမႄးၶိုၼ်းၵူၺ်း ၸိူင်ႉၼႆသေလႄႈ ယူႇတီႈႁွင်ႈၵၢၼ်ၾၢႆႇထတ်းတူၺ်းလွင်ႈႁူမ်ႇလူမ်ႈဢႃႇၼႃႇၸၵ်ႉထႆးၶဝ်ၵေႃႈ တႅမ်ႈမွၵ်ႇဝႃႈ ၶႅပ်းႁၢင်ႈၼၼ်ႉ ဢမ်ႇမိူၼ်ဢၼ်တႄႉ မၼ်းပဵၼ် AI ဢၼ်ပိူၼ်ႈဢဝ် AI ႁဵတ်းဢၼ်ပွမ် သူၼ်းၸႂ်ပိူၼ်ႈၵူၺ်း။ လွင်ႈၼႆႉ ႁဵတ်းႁႂ်ႈမီးလွင်ႈတၢင်းထၢင်ႇၽိတ်း ထၢင်ႇထိူမ် ထၢင်ႇပိူင်ႈ။ ၵွပ်ႈၼႆ ၵိုတ်းယိုတ်းပႅတ်ႈလွင်ႈတၢင်းၶႅပ်းႁၢင်ႈ AI လွင်ႈသိုပ်ႇပိုၼ်ၽႄႈၼၼ်ႉ ယႃႇပေသိုပ်ႇပိုၼ်ၽႄႈလႃးလႃး။ ပေႃးႁၼ်ဢီႈသင်ၵေႃႈ သိုပ်ႇပိုၼ်ၽႄႈၵႂႃႇၼႆၸိုင် တေမီးတူတ်ႈတၢမ်ႇတၢင်းၽိတ်း တဵမ်ၵူၼ်းႁဵတ်း ၵူၼ်းသိုပ်ႇပိုၼ်ၽႄႈ ၸဵမ်ၸိူဝ်းၼႆႉၸွမ်း။ ယွၼ်းႁႂ်ႈၶႃႈဝၢၼ်ႈၵူၼ်းမိူင်း ႁူမ်ႈမိုဝ်းၵၼ် ၵႅတ်ႇၶႄၶၢဝ်ႇဢၼ်ပွမ် ဢၼ်ၽၢင်း ႁႄႉၵင်ႈလွင်ႈသုၵ်ႉယုင်ႈ ၼႂ်းတူင်ႇဝူင်းၵူၼ်းၶႃႈ။ သင်ဝႃႈႁဵတ်းၶၢဝ်ႇပွမ် ၶၢဝ်ႇၽၢင်း ႁၢင်ႈပွမ် ႁၢင်ႈၽၢင်း ဢၼ်ၸၢင်ႈတုမ်ႉတိူဝ်ႉတေႃႇလွင်ႈႁူမ်ႇလူမ်ႈဝၢၼ်ႈမိူင်း လွင်ႈဢၼ်ၸၢင်ႈပဵၼ်ၽေးၶဵၼ်တေႃႇၵူၼ်းမိူင်းၼၼ်ႉၼႆၸိုင် တၢင်ႇၵႂႃႇၼိူဝ်သိုဝ်ႇဢွၼ်ႇလၢႆး ပဵၼ်လွင်ႈပူၼ်ႉပႅၼ်ပၵ်းပိူင်ၶွမ်ႇပိဝ်ႇတိူဝ်ႇ ပူၼ်ႉပႅၼ်ပၵ်းပိူင်ၵၢၼ်ႁူမ်ႇလူမ်ႈလႄႈ ၸၢင်ႈမီးတၢင်းၽိတ်းတၢမ်ႇၶွၵ်ႈ တူၵ်းၶွၵ်ႈ 5 ပီ ဢမ်ႇၼၼ်ၵေႃႈ တၢမ်ႇငိုၼ်း 100,000 ဝၢတ်ႇ ဢမ်ႇၼၼ်ၵေႃႈ တၢမ်ႇငိုၼ်းလႄႈတၢမ်ႇၶွၵ်ႈ တင်းသွင်ဢၼ်ၼႆၶႃႈဢေႃႈ။ ပေႃးႁဝ်းႁူႉယူႇဝႃႈ မၼ်းၽိတ်းပိူင်ႈသေတႃႉ ယင်းတိုၵ်ႉသိုပ်ႇပိုၼ်ၽႄႈဢၼ်ပွမ်ၼၼ်ႉၼႆၵေႃႈ ၸၢင်ႈၺႃးတၢမ်ႇတၢင်းၽိတ်းတင်းသွင်ပိူင် မိူၼ်ၵၼ်ၼႆၼၼ်ႉၶႃႈ။ လွင်ႈတၢင်းၸိူဝ်းၼႆႉၵေႃႈ ယွၼ်းၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၾၢင်ႉၵၼ်ဝႆႉၸွမ်း ၵဵဝ်ႇၵပ်းလွင်ႈၶႅပ်းႁၢင်ႈ AI မၼ်းၽႄႈလၢမ်းယူႇ ၸွတ်ႇတူဝ်ႈယၢမ်းၽွင်းတေႃႈလဵဝ်ၼၼ်ႉ ၸိူင်ႉၼင်ႇၼႆၶႃႈၼေႃႈ။ ၽၢၵ်ႇၾၢင်ႉဝႆႉပၼ်ၸိူင်ႉၼင်ႇၼႆၸွမ်းၼႆၼၼ်ႉၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းထႅင်ႈၼိုင်ႈဢၼ်ၶႃႈ။ မႃးတူၺ်းၶၢဝ်ႇငၢဝ်းၵဵဝ်ႇၵပ်းလွင်ႈၾိင်ႈၾႃႉရႃႇသီႇၵၼ်ဢိတ်းဢွၼ်ႇၼိုင်ႈၶႃႈ။ ပေႃးမႃးတူၺ်းတၢင်းၸႄႈတွၼ်ႈၵဵင်းမႂ်ႇ လႄႈပွတ်းႁွင်ႇတၢင်းမိူင်းၸိုင်ႈထႆး လၢႆလၢႆတီႈ ယင်းတိုၵ်ႉတေမီးၾူၼ်တူၵ်းလူင်းမႃး ႁူဝ်ပၢၵ်ႇမၼ်း 60% ၼႂ်းပိုၼ်ႉတီႈ။ ယဝ်ႉၵေႃႈထႅင်ႈ ဢမ်ႇႁိုင်ဢမ်ႇၼၢၼ်းၵေႃႈ ၾူၼ်ၼႆႉမၼ်းတေႁၢင်ႇၵႂႃႇ ၼႆၶႃႈၼေႃႈ၊ တေႁၢင်ႇၵႂႃႇသေ ၼႆၵေႃႈ လူဝ်ႇလႆႈၼိပ်ႉႁဵတ်းလွင်ႈၽဵဝ်ႈမူတ်းသႂ် သႅၼ်ႈသႂ် ၸွမ်းႁိူၼ်းၸွမ်းယေး ႁၢင်ႈႁႅၼ်းၵၼ်ဝႆႉ ၼႂ်းၶၢဝ်းၾူၼ် ဢၼ်ၾူၼ်တေတူၵ်းမႃးထႅင်ႈၼၼ်ႉ။ ၸႃႉၸိူဝ်းဢၼ်ပဵၼ်ၸဝ်ႈႁႆႈၸဝ်ႈသူၼ်ၸဝ်ႈၼႃးႁဝ်းၶဝ်ၼၼ်ႉၼႆၵေႃႈ ထုၵ်ႇလီလႆႈႁၢင်ႈႁႅၼ်းဝႆႉ မၢၵ်ႇၶဝ်ႈတဝ်ႈၼမ်ႉ လူလွမ်တူၺ်းထိုင်ၶဝ်ႁႂ်ႈလီ ၼင်ႇႁိုဝ်ပေႃးတေဢမ်ႇမီးၼမ်ႉလုပ်ႇၼမ်ႉထူမ်ႈၼမ်ႉၼွင်း ႁဵတ်းႁႂ်ႈသူၼ်ႁႆႈၼႃးႁဝ်းၶႃႈၼၼ်ႉ လူႉၵွႆ ၼႆၼၼ်ႉၶႃႈ။ ဢွင်ႈတီႈတူဝ်သတ်းဢၼ်ႁဝ်းၶႃႈလဵင်ႉဝႆႉၼၼ်ႉၼႆၵေႃႈ လူလွမ်တူၺ်းထိုင်ၶဝ်။ ဢွင်ႈတီႈႁဝ်းၶႃႈယူႇၼၼ်ႉၼႆၵေႃႈ ႁႂ်ႈၾၢင်ႉၵၼ်ဝႆႉ လွင်ႈတူဝ်သတ်းဢၼ်ၸၢင်ႈမီးၵွင်ႉ ၶဝ်ႈမႃးၼႂ်းႁိူၼ်းၼႂ်းယေးလႆႈ ၽွင်းၶဝ်ပၢႆႈၼမ်ႉၽူၼ်ၼၼ်ႉၼႆၶႃႈဢေႃႈ။ လူလွမ်တူၺ်းထိုင်လွင်ႈလွတ်ႈၽေး ၵူႈသမ်ႇသႅၼ်းပိူင် ၵႆၽေးၵေႃႈ လူဝ်ႇလႆႈဝႄႈၽေး၊ ပေႃးဝႃႈႁူပ်ႉထူပ်းၽေးယဝ်ႉၼႆၵေႃႈ လူဝ်ႇလႆႈမီးသမႃႇထိတင်ႈမၼ်ႈ ၼႆၼၼ်ႉၶႃႈ။ လူလွမ်တူၺ်းထိုင်ၵူႈသမ်ႇသႅၼ်းပိူင် ႁႂ်ႈမၼ်းလွတ်ႈၽေးၵႂႃႇလႆႈ ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၶၢဝ်ႇငၢဝ်းထႅင်ႈၼိုင်ႈ ဢၼ်တီႈၸဝ်ႈၼႃႈတီႈၶဝ်လၢႆလၢႆၾၢႆႇၼႆၶႃႈ၊ ၸဝ်ႈၼႃႈတီႈၵူတ်ႇၸႅတ်ႈၵူၼ်းၶဝ်ႈမိူင်း၊ ၸဝ်ႈၼႃႈတီႈၾၢႆႇၸတ်းႁႃၵၢၼ်ငၢၼ်း၊ ၸဝ်ႈၼႃႈတီႈၾၢႆႇလွင်ႈမၼ်ႈၵိုမ်းတင်းမိူင်းၸိုင်ႈထႆး ႁူမ်ႈႁွမ်းမိုဝ်းၵၼ်သေ လၢႆလၢႆတီႈလၢႆလၢႆတၢင်း ဢွၼ်ၵၼ်ၵႂႃႇၵူတ်ႇၸႅတ်ႈ ၵူတ်ႇထတ်းတီႉၺွပ်းၵူၼ်းႁဵတ်းၵၢၼ် ၵူၼ်းႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၽိတ်းပၵ်းပိူင်မၢႆမီႈ ဢၼ်ဢမ်ႇမီးဝတ်းဝႂ်ႁဵတ်းၵၢၼ်၊ ဢၼ်မီးဝႂ်ၶႂၢင်ႉႁဵတ်းၵၢၼ်ယဝ်ႉ ဢမ်ႇမႅၼ်ႈတီႈမႅၼ်ႈတၢင်းမၼ်း၊ ဢၼ်မီးဝႂ်သေႁဵတ်းၵၢၼ်လူၺ်ႈ ပိူၼ်ႈဢမ်ႇၵႂႃႇႁိမ်ၼႃႈၵၢၼ်ၵူၼ်းထႆး ႁဵတ်းၸိုင်ၸိူဝ်းၼႆႉၵေႃႈ တီႉၺွပ်းယူႇ ၵူႈဝၼ်းၵူႈဝၼ်းၶႃႈ။ ၼႂ်းမိူဝ်ႈဝႃးၼၼ်ႉ ၸဝ်ႈၼႃႈတီႈ ပလိၵ်ႈၵူတ်ႇၸႅတ်ႈၵူၼ်းၶဝ်ႈမိူင်းၶဝ်ၵေႃႈ ၵႂႃႇတီႉၺွပ်းလႆႈ ၵူၼ်းႁႅင်းၵၢၼ်ယၢၼ်မိူင်း ဢၼ်မီးဝႆႉဝတ်းဝႂ် 10 ပီ ၶၢႆမၢၵ်ႇမႆႉမႃးယဝ်ႉ ၶၢဝ်းတၢင်း 2 ပီ ၸွမ်းၵၢတ်ႇၼတ်ႉၼႆၼၼ်ႉၶႃႈ။ တီႈတၢင်းသူပ်းမႄႈၶႃႈ မိူင်းႁၢင်တူင်း ၸႄႈတွၼ်ႈၵဵင်းမႂ်ႇၼႆၼၼ်ႉၶႃႈ။ ဢေႃႈ ပီႈၼွင်ႉၶဝ်ၶႃႈ ယဝ်ႉၵေႃႈ ပိူၼ်ႈၵေႃႈမီးလွင်ႈတိူင်ႇလၢတ်ႈဝႃႈ မီးၵူၼ်းႁႅင်းၵၢၼ်ယၢၼ်မိူင်း မီးၼိုင်ႈၵေႃႉၼႆၶႃႈ ပဵၼ်ၵူၼ်းႁဵတ်းၵၢၼ်ယၢၼ်မိူင်း ပဵၼ်ဝႂ် 10 ပီသေတႃႉ ၵူၺ်းၵႃႈဝႃႈ ဢမ်ႇတွၼ်ႉၵႂႃႇလူင်းသဵၼ်ႈသၢႆမၢႆ ယွၼ်းဝႂ်ၶႂၢင်ႉႁဵတ်းၵၢၼ် တီႈၽၢႆႇၸတ်းႁႃၵၢၼ်ငၢၼ်းလႄႈ ႁဵတ်းၽိတ်းပၵ်းပိူင်မၢႆမီႈဝႆႉၼၼ်ႉ ၼႆၼၼ်ႉၶႃႈ။ မၼ်းၸၢႆးၶဝ်ၵေႃႈလၢတ်ႈဝႃႈ ၶဝ်ၶၢႆမၢၵ်ႇမႆႉမႃးၼႆႉယဝ်ႉ ပဵၼ်ၶၢဝ်းတၢင်း 2 ပီ ဢမ်ႇမီးၼၢႆးၸၢင်ႈ ၼႆၼၼ်ႉၶႃႈ။ ဢေႃႈ ပီႈၼွင်ႉၶဝ်ၶႃႈ ၸဝ်ႈၼႃႈတီႈၵေႃႈ တီႉၺွပ်းၵႂႃႇ ၶိုင်ပွင်ႁဵတ်းသၢင်ႈ ၸွမ်းၼင်ႇဢၼ်ၶိုင်ပွင်ႁဵတ်းသၢင်ႈမီးဝႆႉၼၼ်ႉၼႆၶႃႈ။ ဢေႃႈ ယဝ်ႉၵေႃႈ ယင်းတီႉၺွပ်းလႆႈၼႆၶႃႈ ၸဝ်ႈၼႃႈတီႈ တီႉၺွပ်းလႆႈ ၵူၼ်းၶႄႇၵေႃႉၼိုင်ႈလႄႈ ၵူၼ်းယၢၼ်မိူင်း ႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈၵေႃႉၼိုင်ႈ ၼႆၼၼ်ႉၶႃႈ။ ၶေႃႈႁႃၼႆၶႃႈ ပဵၼ်ၵူၼ်းဢၼ်ႁဵတ်းၵၢၼ်ၼႂ်းၼႃႈတီႈ ယဝ်ႉၵေႃႈ ဢမ်ႇၸႅင်ႈဝႃႈ ဢွင်ႈတီႈႁဵတ်းၵၢၼ်ပဵၼ်ၽႂ်ၸိူင်ႉႁိုဝ် ၼႆၼၼ်ႉၶႃႈ။ ယဝ်ႉၵေႃႈ ဢွၵ်ႇၵၢၼ်ၵႂႃႇၵေႃႈ ဢမ်ႇလႆႈႁဵတ်းၵၢၼ်ၵႂႃႇၸိူင်ႉၼႆလႄႈသင် ႁဵတ်းၵၢၼ်ဢွၼ်ႇလၢႆးၶၢႆၽြႃးဝႃႈၼႆၶႃႈ လွင်ႈၶူဝ်းၶွင်ၶိူင်ႈၸႂ်ႉၼၼ်ႉၶႃႈၼႃႇၼေႃႈ။ ဢၼ်ပိူၼ်ႈ တေလႆႈဝႃႈႁိုဝ် ဢၼ်ပိူၼ်ႈၵိူဝ်းယမ်ၵၼ်ၸိူင်ႉၼႆၶႃႈ ႁဵတ်းၽိတ်းပၵ်းပိူင်မၢႆမီႈၼႆႉၵေႃႈ တီႉၺွပ်းၵႂႃႇယဝ်ႉမိူၼ်ၵၼ်။ ယဝ်ႉၵေႃႈ တီႉၺွပ်းလႆႈမိူၼ်ၵၼ်ထႅင်ႈ ပဵၼ်ၵူၼ်းတၢင်ႇၸိုင်ႈမိူင်းၼႆၼၼ်ႉၶႃႈၼေႃႈ ဢၼ်မႃးပဵၼ်ၶူးသွၼ်တၢင်းမိူင်းၸိုင်ႈထႆးယဝ်ႉသေလႄႈ ဢမ်ႇမီးဝႆႉဝတ်းဝႂ်သေ မႃးလၵ်ႉသွၼ်ပၼ်ၽႃႇသႃႇၸိူင်ႉၼႆၵေႃႈ တီႉၺွပ်းလႆႈမိူၼ်ၵၼ်ၼႆၼၼ်ႉၶႃႈ။ ယဝ်ႉၵေႃႈ ယင်းၵႂႃႇၵူတ်ႇၸႅတ်ႈၵူတ်ႇထတ်းတူၺ်းၼႆၼၼ်ႉၶႃႈ။ ယဝ်ႉၵေႃႈ တီႈႁူင်းႁဵၼ်းၼႆၶႃႈ တီႈႁူင်းႁဵၼ်းဝၢၼ်ႈၽႃႇသႃႇၼႆၶႃႈ သီႇရိမင်ႇၶလႃႇၸၢၼ်ႇ ဢိူင်ႇသူႇထဵပ်ႈ မိူင်းၸႄႈတွၼ်ႈၵဵင်းမႂ်ႇၵေႃႈ ႁူပ်ႉထူပ်းႁၼ်ၵူၼ်းလုၵ်ႈႁဵၼ်းၼိုင်ႈၵေႃႉ ဢၼ်ယူႇတၢင်းမိူင်းၸိုင်ႈထႆး ထုၵ်ႇမႅၼ်ႈယူႇ ၵူၺ်းၵႃႈ မၢင်ၵေႃႉၵေႃႈ ဝီႇသႃႇၵေႃႈမူတ်း လွင်ႈယူႇသၢင်ႈၵိၼ်သဝ်းၵေႃႈ လၵ်ႉယူႇၵႂႃႇ မၼ်းဢူဝ်ႇဝႃႇသတဵးၼၼ်ႉၶႃႈၼေႃႈ ပူၼ်ႉပႅၼ်ၵႂႃႇ ၸိူင်ႉၼႆၵေႃႈ ႁဵတ်းၽိတ်းပၵ်းပိူင်မၢႆမီႈမိူၼ်ၵၼ်ၼႆၼၼ်ႉၶႃႈ။ ယဝ်ႉၵေႃႈ ၵႂႃႇၵူတ်ႇၸႅတ်ႈၵူတ်ႇထတ်းတူၺ်းၼႆၼၼ်ႉၶႃႈ တီႈတၢင်းႁူင်းႁဵၼ်းသၼ်သၢႆး ၼွင်ႁၢၼ်သၼ်သၢႆးထႅင်ႈမိူၼ်ၵၼ်ၼႆၵေႃႈ ၵူတ်ႇၸႅတ်ႈၵူတ်ႇထတ်းတူၺ်းထႅင်ႈ ၶူးသွၼ်မိူၼ်ၵၼ်ၼႆၼၼ်ႉၶႃႈ။ ယင်းတေမီးထႅင်ႈ ၵူတ်ႇၸႅတ်ႈတူၺ်း လွင်ႈၵႂႃႇၵူတ်ႇထတ်းလႄႈ တီႉၺွပ်းဢဝ်ၵူၼ်းဢၼ်ႁဵတ်းၽိတ်း တီႈတၢင်းႁူင်းႁဵၼ်းၶဵင်းမႆႇ ဢိၼ်ႇတိူဝ်ႇမူၺ်ႇထႆး တၢင်းဝင်း ထႃႈဝင်းတၢၼ် သႃႇလပီး ၸႄႈတွၼ်ႈၵဵင်းမႂ်ႇၶႃႈ။ ၼႆႉၵေႃႈ လွင်ႈတွင်ႈမီးဝတ်းဝႂ်တဵမ်ထူၼ်ႈၼႃႇ ႁဵတ်းၵၢၼ်ဢွင်ႈတီႈ ထုၵ်ႇမႅၼ်ႈတီႈမႅၼ်ႈတၢင်းမၼ်းယူႇႁႃႉ ၸဵမ်ၸိူဝ်းၼႆႉ။ ၵွပ်ႈၼၼ်လႄႈ ၸူဝ်ႈၵႃႈၶၢဝ်းၼႆႉ တေႃႇထိုင်ပီသဵင်ႈ ပိူၼ်ႈၵေႃႈတေၵူတ်ႇၸႅတ်ႈၵူတ်ႇထတ်း ၵူၼ်းဢၼ်ႁဵတ်းၵၢၼ် ဢမ်ႇမႅၼ်ႈတီႈမႅၼ်ႈတၢင်း ဝတ်းဝႂ်ဢမ်ႇထုၵ်ႇမႅၼ်ႈတီႈမႅၼ်ႈတၢင်းမၼ်း ၸဵမ်ၸိူဝ်းၼႆႉ ဢမ်ႇလႆႈမီးဝတ်းဝႂ် ၸဵမ်ၸိူဝ်းၼႆႉ ၵူႈသမ်ႇသႅၼ်းပိူင်ၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇၾၢင်ႉဝႆႉပၼ်ၸွမ်းၼႆၼၼ်ႉၶႃႈ ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၼႆၶႃႈ။ ၼင်ႇႁိုဝ်ပေႃးတေဢမ်ႇထူပ်းၺႃးလွင်ႈလိူတ်ႇမႆႈႁဝ်းၶႃႈၼၼ်ႉ ၸိူင်ႉၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ၸႃႉၸိူဝ်းဢၼ်ပဵၼ်ၵူၼ်းႁဵတ်းၵၢၼ်သိူမ်သူၺ် ႁဵတ်းၵၢၼ် ဗိဝ်းတီးသႃႇလူၼ်းၼႆၶႃႈ ႁဵတ်းၵၢၼ်မႄးၶိူင်ႈ ႁၢင်ႈၶိူင်ႈၵႅတ်းၶူၼ်ႁူဝ် သႅင်ၵႅတ်းၶူၼ်ႁူဝ် ၸဵမ်ၸိူဝ်းၼႆႉၵေႃႈ ပေႃးဝႃႈဢမ်ႇၸႂ်ႈၵူၼ်းထႆးၼႆ ဢမ်ႇႁဵတ်းလႆႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၼႃႈတီႈၵၢၼ်ငၢၼ်းၵူၼ်းထႆး။ ယဝ်ႉၵေႃႈ မႄႈၵႃႉမႄႈၶၢႆဢွၼ်ႇလၢႆး ၸဵမ်ၸိူဝ်းၼႆႉၼႆၶႃႈၼေႃႈ လူဝ်ႇလႆႈၾၢင်ႉၵၼ်ဝႆႉၸွမ်း ၸူဝ်ႈၵႃႈဝူင်ႈဝၢင်းၼႆႉ ပိူၼ်ႈၸႂ်ႉ AI ၸွႆႈတီႉၸွႆႈၺွပ်းၸွမ်းၼႆၼၼ်ႉ ၸွႆႈတီႉၸွႆႈၺွပ်း AI မၼ်းႁဵတ်းၵၢၼ်ဢီႈသင်လႆႈလႃႇၼႆၶႃႈ။ ၶေႃႈၵႂၢမ်းဢၼ်ႁဝ်းၶႃႈလၢတ်ႈၼေႃႈ လိၵ်ႈဢၼ်ႁဝ်းၶႃႈတႅမ်ႈၵႂႃႇ ၸဵမ်ၸိူဝ်းၼႆႉ ၵူႈသမ်ႇသႅၼ်းပိူင်ၶႃႈ မၼ်းတီႉၺွပ်းလႆႈ။ ၵွပ်ႈၼၼ်လႄႈ ပိူၼ်ႈတေသုမ်ႇၵူတ်ႇၸႅတ်ႈၵူတ်ႇထတ်းတူၺ်း ပီႈၼွင်ႉၶဝ် ၾၢင်ႉယူႇၾၢင်ႉၵိၼ်ၵၼ်ၸွမ်း ပဵၼ်တူဝ်တႅၼ်း ပဵၼ်ၼၢႆးၼႃႈၶၢႆ ၸဵမ်ၸိူဝ်းၼႆႉၵေႃႈ ဢမ်ႇလႆႈၶႃႈၼႃႇ ပီႈၼွင်ႉၶဝ်ၶႃႈ။ ၾၢင်ႉၵၼ်ဝႆႉၸွမ်းၼႆ ၼင်ႇႁိုဝ်ပေႃးတေလွတ်ႈၽေးၵၼ် ၵူႈၵေႃႉၵူႈၵူၼ်းၼၼ်ႉ ၼႆၼၼ်ႉၶႃႈ။ ဢေႃႈ ယဝ်ႉၵေႃႈ ယင်းတီႉၺွပ်းၵူၼ်းၶၢႆဢၢႆႉသ်ၶရိမ်းထႅင်ႈ ၶၢႆဢၢႆႉတိမ်း ပိၼ်းပိၼ်းၼႆႉ ဢၼ်ၵႆႉၶီႇလူတ်ႉၶိူင်ႈႁႃႉ ဢီးလေႃႉၵႂႃႇႁႃႉၼႆႉ ဢီးၵႂႃႇႁႃႉ ၸဵမ်ၸိူဝ်းၼႆႉ ၶၢႆဢၢႆႉသ်ၶရိမ်း ၸဵမ်ၸိူဝ်းၼႆႉၵေႃႈ ပိူၼ်ႈၵေႃႈတီႉၺွပ်းမိူၼ်ၵၼ် ယွၼ်ႉပိူဝ်ႈဝႃႈ မၼ်းပဵၼ်ၼႃႈတီႈၵၢၼ်ငၢၼ်း ဢၼ်ႁိမ်ၼႃႈၵၢၼ်ၵူၼ်းထႆးၼႆၼၼ်ႉၶႃႈ ပီႈၼွင်ႉၶဝ်။ မၼ်းၵေႃႈထၢမ်ဝႃႈ ႁိုဝ် ပေႃးၶၢႆသႆႈၵွၵ်ႇဢီသၢၼ်ၼႆ ၸွင်ႇလႆႈ၊ ဢၼ်ၼႆႉၵေႃႈ ၽိတ်းမိူၼ်ၵၼ်။ ၼႆႉ ၽၢၵ်ႇၾၢင်ႉဝႆႉပၼ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈၼႃႈ။ ယဝ်ႉၵေႃႈ ပိူၼ်ႈတေလူင်းၵူတ်ႇၸႅတ်ႈၵူတ်ႇထတ်းတူၺ်း လၢႆတီႈလၢႆတၢင်း လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈ ဝတ်းလွင်ႈဝႂ် လွင်ႈယူႇသၢင်ႈၵိၼ်သဝ်း ၸဵမ်ၸိူဝ်းၼႆႉၶႃႈၼႃႈ ပီႈၼွင်ႉၶဝ်ၶႃႈ။ ႁႂ်ႈၾၢင်ႉၵၼ်ဝႆႉၸွမ်းၼႆၶႃႈ။ လၢတ်ႈႁႂ်ႈၵူႈၵေႃႉ ႁႂ်ႈၾၢင်ႉၵၼ်ၼႆၶႃႈ။ သင်ၸိူဝ်ႉဝႃႈ ႁဵတ်းထုၵ်ႇမႅၼ်ႈလွင်ႈမႅၼ်ႈတၢင်းမၼ်းၵေႃႈ ယူႇၵႂႃႇလႆႈငၢႆႈငၢႆႈ လူမ်ၸႂ်လွတ်ႈလွတ်ႈလႅဝ်းလႅဝ်းၶႃႈ။ ၶႃႈ ၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ၽၢၵ်ႇတွၼ်ႈၸူးထိုင်ၵၼ် ဢိၵ်ႇပႃးတင်းၶၢဝ်ႇငၢဝ်းလၢႆလွင်ႈလၢႆဢၼ် ၽၢၵ်ႇတွၼ်ႈယိုၼ်ႈၸူးထိုင်ၼႂ်းဝၼ်းမိူဝ်ႈၼႆႉ ႁႂ်ႈၵူႈၵေႃႉၵူႈၵူၼ်းၼႆႉၶႃႈ ၾၢင်ႉယူႇၾၢင်ႉၵိၼ်ၵၼ် ယဝ်ႉၵေႃႈ ၶၢဝ်ႇငၢဝ်းၾိင်ႈၾႃႉရႃႇသီႇၵေႃႈ လူလမ်တိုဝ်ႉထိုင်ပၢႆးယူႇလီၵၼ်ၸွမ်း ၵႂႃႇမႃးပႆၵေႃႈ ႁႂ်ႈလွတ်ႈၽေးၶဵၼ်ၵၼ် ၵူႈသမ်ႇသႅၼ်းပိူင် ၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ၶၢဝ်းယၢမ်းၸမ်မူတ်းသဵင်ႈယဝ်ႉၶႃႈ။ ပီႈၼွင်ႉၶဝ်ထၢမ်မႃးဝႃႈၶႃႈ ယွၼ်းထၢမ်ၶႃႈ ၸွင်ႇပိူၼ်ႈမီး ဝႃႈႁိုဝ်ၵေႃႈ ၸွင်ႇပီႈပႃႈလီငိၼ်းၶႃႈ ၽူႈႁဵတ်းဝတ်းမႂ်ႇၶႃႈ။ ဝတ်းမႂ်ႇၼႆႉ ပႆႇမီးၶႃႈ၊ ႁဵတ်းပၼ်တွၼ်ႈတႃႇၵူၼ်းၸႃႉၸိူဝ်းဢၼ်ပႆႇယဝ်ႉတူဝ်ႈၼၼ်ႉၵွၼ်ႇၼႆၶႃႈၼေႃႈ။ ပေႃးမီးတေမႃးပိုၼ်ၽၢဝ်ႇပၼ်ပီႈၼွင်ႉၶဝ်ၶႃႈဢေႃႈ။ ဢမ်ႇပႆႇမီးၶႃႈ။ ယဝ်ႉၵေႃႈ ၵၢၼ်တွၼ်ႈတႃႇဝတ်းၵဝ်ႇၸိူဝ်းၼၼ်ႉ ပႆႇယဝ်ႉတူဝ်ႈလီငၢမ်းၶႃႈၼေႃႈ။ ဢၼ်ႁဵတ်းၵႂႃႇပီၵၢႆၼၼ်ႉၵေႃႈ ပႆႇယဝ်ႉ ယင်းပႆႇလႆႈထၢႆႇဝတ်းၶႅင် ၸဵမ်ၸိူဝ်းၼႆႉၵေႃႈ ယင်းတိုၵ်ႉမီးၼႆၼၼ်ႉၶႃႈ။ ဢေႃႈ ၽၢၵ်ႇၾၢင်ႉဝႆႉပၼ်။ ယဝ်ႉၵေႃႈ ပေႃးဝႃႈမီးမႃးၼႆၵေႃႈ တေမႃးပိုၼ်ၽၢဝ်ႇပၼ်ပီႈၼွင်ႉၶဝ်ယူႇ ဢမ်ႇႁၢင်ႉ ဝႃႈၸိူင်ႉၼင်ႇၼႆၶႃႈ။ လူဝ်ႇလႆႈၾၢင်ႉၵၼ် ၵူၼ်းယွင်ႇလႅၼ်ၸွမ်းၶႃႈၼႃႈ ပီႈၼွင်ႉၶဝ်ၶႃႈ။ ၵမ်းၼႆႉၵေႃႈ တၢင်းမိူင်းတႆးၵေႃႈ ၼမ်ႉၵရထွမ်ႇ ဢၼ်ဝႃႈၼၼ်ႉ မၼ်းၼမ်တိူဝ်းပူၼ်ႉတီႈၼႅၼ်ႈၽႅဝ်ယဝ်ႉၼႆၼၼ်ႉၶႃႈ။ ၵွပ်ႈၼၼ်လႄႈ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၵေႃႈ ဢွၵ်ႇပိုၼ်ၽၢဝ်ႇဝႃႈ တေတႄႇၽဵဝ်ႈမူၺ်ႉၼမ်ႉၵရထွမ်ႇၵူႈၵႃးၼၼ်ႉၶႃႈ ၼင်ႇၵႃႈယိၼ်းထိုင်လႆႈလႄႈ ၵူၼ်းမိူင်းၵူၼ်းသိုၵ်း ၸိူဝ်းယူႇၼႂ်းၼႃႈတီႈၵုမ်းၵမ် SSPP SSA ၵေႃႈ တေဢမ်ႇလႆႈၵိၼ်ၼမ်ႉၵရထွမ်ႇလႃးလႃး။ ယွၼ်ႉပိူဝ်ႈဝႃႈ ၼမ်ႉၵရထွမ်ႇၼႆႉၼၼ်ႉၵေႃႈ သင်ၸႂ်ႉတိုဝ်းမႅၼ်ႈတီႈမၼ်း ၸင်ႇပဵၼ်ယႃႈယႃလီ ယႃတူဝ်ၶိင်း လူတ်းပၼ်ထၢတ်ႈၵိူဝ်ဝၢၼ်လႄႈ ၸၢင်ႈယူတ်းယႃလႆႈတၢင်းပဵၼ်တွင်ႉၵႂႃႇတွင်ႉႁႄႈ ၵူၺ်းဢမ်ႇၵႃး ႁဵတ်းႁႂ်ႈၵိၼ်ဝၢၼ်ၼွၼ်းလပ်းလီ ႁဵတ်းႁႂ်ႈၼႂ်းႁဵတ်းၵၢၼ်ၼႂ်းလႅတ်ႇၵေႃႈ ႁဵတ်းလႆႈႁိုင် ဢမ်ႇမဝ်းဢမ်ႇႁိူဝ်ႉၼႆ မေႃယႃၶူၼ်ႉၶႂႃႉၵေႃႈ လွင်ႈဝႂ်ၵရထွမ်ႇ ထတ်းသၢင်လၢတ်ႈဝႆႉတီႈသိုဝ်ႇထႆးဝႃႈၸိူင်ႉၼင်ႇၼႆၶႃႈ။ သင်ၸႂ်ႉတိုဝ်းၼမ်ႉၵရထွမ်ႇ ဢမ်ႇၼၼ်ၵေႃႈ ဝႂ်ၵရထွမ်ႇ ၼမ်လူၼ်ႉပူၼ်ႉတီႈ ဢမ်ႇၼၼ်ၵေႃႈ ႁုင်ပႃးလေႃးယႃႈမဝ်းၵမ် တၢင်ႇသႅၼ်းသေ ၵိၼ်ၸႂ်ႉတိုဝ်းၸိုင် ၸၢင်ႈႁဵတ်းႁႂ်ႈပဵၼ်ၽေးတႃႇပၢႆးယူႇလီ ၼႆၶႃႈ။ တူဝ်ၶိင်းလႄႈ ၽူႈၶူၼ်ႉၶႂႃႉ လွင်ႈၵရထွမ်ႇၼႆႉၵေႃႈ ပၼ်ၾၢင်ႉဝႆႉဝႃႈ လုၵ်ႈဢွၼ်ႇမႄႈမၢၼ်းလႄႈ ၵူၼ်းမီးတၢင်းပဵၼ်တပ်းဝႃႈ တၢင်းပဵၼ်တႆဝႃႈ ၸိူဝ်းၼႆႉ ဢမ်ႇထုၵ်ႇလီလႆႈၸႂ်ႉတိုဝ်း မၼ်းဢမ်ႇထုၵ်ႇလီလႆႈၵိၼ်လႃးလႃးၶႃႈ။ ယၢမ်းလဵဝ် ၼႂ်းမိူင်းတႆးၼႆႉ တူမ်ႈဝႂ်ၵရထွမ်ႇ ထွင်ဢဝ်ၼမ်ႉမၼ်းလေႃးထၢတ်ႈ ၶႅမ်ႇမီႇၵႄႇၼၼ်ႉၶႃႈၼေႃႈ ဢၼ်မီးဝႆႉထၢတ်ႈမိင်းမဝ်းသေ လႅၵ်ႈပဵၼ်ၼမ်ႉသူမ်ႈၼမ်ႉဝၢၼ် သိုဝ်ႉၶၢႆတေႃႇၵၼ် သူင်ႇၵၼ်ထိုင်တီႈ ၼင်ႇၵိၼ်မိူၼ်ၼင်ႇယႃႈမဝ်းၵမ်ယဝ်ႉၶႃႈ။ မၢင်ၵေႃႉ ၵိၼ်ၼမ်ႉၵရထွမ်ႇၼႆႉၼႆၶႃႈ ပေႃးဢမ်ႇလႆႈၵိၼ်ၼႆ ၶီႈမုၵ်ႈပေႃးယွႆႉ ၼမ်ႉတႃပေႃးယွႆႉၶႃႈၼႆ ပီႈၼွင်ႉၶဝ်။ မၼ်းပဵၼ်ယႃႈမဝ်းၵမ်ဢၼ်ၼိုင်ႈၶႃႈ။ သမ်ႉၸၢင်ႈပဵၼ်ၽေးတေႃႇပၢႆးယူႇလီ တေႃႇတူဝ်ၶိင်း တုမ်ႉတိူဝ်ႉၵူၼ်းၼုမ်ႇ ၼေႃႇတႅၼ်းၶိူဝ်းမိူင်းႁဝ်းတႄႉတႄႉ ၼႆၼၼ်ႉၶႃႈ။ ၵွပ်ႈၼႆ လွင်ႈတၢင်းၸိူဝ်းၼႆႉၵေႃႈ လူဝ်ႇလႆႈၾၢင်ႉၵၼ်ၸွမ်း ၼႆၼၼ်ႉၶႃႈၼေႃႈ။ ႁၼ်ၼၢင်းယိင်းၵူၼ်းၸၢႆး ဢွၼ်ၵၼ်သူင်ၵိၼ်ၵၼ်ၼမ်ႁႅင်းၼႃႇယဝ်ႉ လုၵ်ႈဢွၼ်ႇၵူၼ်းထဝ်ႈ ၵူႈသၢမ်ပၢၼ်ၸဵတ်းသႅၼ်းၵေႃႈ ၵိၼ်ၼမ်တိူဝ်းႁႅင်းတႄႉတႄႉ။ လွင်ႈတၢင်းၸိူဝ်းၼႆႉၵေႃႈ ၽၢၵ်ႇၾၢင်ႉဝႆႉပီႈၼွင်ႉၶဝ် ႁႂ်ႈၾၢင်ႉၵၼ်ဝႆႉဝႃႈ မၼ်း ပိူၼ်ႈတေတႄႇတီႉၺွပ်းၵၼ်ယဝ်ႉ ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ၽၢၵ်ႇတွၼ်ႈၸူးထိုင်ၵၼ် ၸိူင်ႉၼင်ႇၼႆၶႃႈဢေႃႈ။ တေယွၼ်းၽၢတ်ႇယၢၼ်ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇယဝ်ႉၶႃႈၼႃႈ ပီႈၼွင်ႉႁဝ်းၶဝ်ၶႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ထႅင်ႈၶႃႈဢေႃႈ။ ဝၼ်းမိူဝ်ႈၼႆႉ ၶၢဝ်းယၢမ်းမူတ်းသဵင်ႈယဝ်ႉ တေယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ၵၢင်ယၢၼ်ၽေးၶဵၼ်ၵၼ်လႄႈ ယိၼ်းၸူမ်းၶွပ်ႈၸႂ် တီႈဢဝ်ၶၢဝ်းယၢမ်းမီးၵႃႈၶၼ် မႃးထွမ်ႇၸွမ်းၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈ တေႃႇပေႃးသုတ်းသဵင်ႈၼႂ်းတွၼ်ႈၵၢၼ်ၶႃႈ။ မိူဝ်ႈၼႆႉ ၶႃႈႁဝ်းမေႃၶၢဝ်ၼူၼ်း ၽၢတ်ႇယၢၼ်မိူဝ်းတင်းၽဵင်းၵႂၢမ်းဝၢၼ် ႁူဝ်ထုၵ်ႇၸႂ် တၢင်းႁၵ်ႉၸၢႆးယႂ်ႇလိူဝ်ၼႆသေ ၽၢတ်ႇယၢၼ်မိူဝ်းၵွၼ်ႇၶႃႈ။ မႂ်ႇသုင်ၶႃႈ။ แด่สมเด็จพระเจ้าลูกเธอ เจ้า